မႂ်ႇသုင်ၶႃႈ။ ၶႃႈတေဢဝ်မႃးဢဝ်တွၼ်ႈသွၼ် ၸိုဝ်ႈဢၼ်ဝႃႈ တွၼ်ႈသွၼ်တီႈၼမ်ႉၸဵမ်ၼႆႉၼေႃႈ။ မၢင်ၸိူဝ်းတေဝႃႈ ႁဵတ်းသင်လႄႈ တွၼ်ႈသွၼ်ၼၼ်ႉ လႆႈၵႂႃႇတီႈၼမ်ႉၸဵမ်ၼႃႇၼႆ။ တီႈၼမ်ႉၸဵမ်ၼႆႉ ၸိုဝ်ႈဝႃႈ ရႅတ်ႉပူႇ။ မၢင်ၸိူဝ်းၼႆႉ တေႁူႉၸၵ်းယူႇ ရႅတ်ႉပူႇ ဢၼ်မီးႁၢင်ႈဝူဝ်းသွင်တူဝ် ၵႂၢႆးသွင်တူဝ် တေတေႃးၵၼ်ၼၼ်ႉ။ မိူဝ်ႈၶဝ်ၸႃႉတေႁဵတ်းဢွၵ်ႇ ၵုမ်ႇပၼီႇရႅတ်ႉပူႇၼႆႉမႃး တေထၢင်ႇမႃး ၵူၼ်းဢၼ်ၸင်းၶဝ်ၼႆႉ မီး 50%၊ ၵူၼ်းဢၼ်ၵျိူၵ်ႈၶဝ်သမ်ႉ မီးယူႇ 50%၊ ၵူၼ်းဢၼ်တီႈဢမ်ႇၵျိူၵ်ႈၶဝ် 50% ၼၼ်ႉ ၶဝ်ဝႃႈ ၼမ်ႉၸဵမ်ဢၼ်သူႁဵတ်းဢွၵ်ႇမႃးၼၼ်ႉ ဢမ်ႇမီးၽႂ်ၵိၼ်ဢွၵ်ႇ မိူၼ်ၼႆဢဝ်ဝႆႉ။ သူတေၵႂႃႇၶၢႆတေႃႇၽႂ် တေမီးၽႂ်မႃးပၼ်ႁႅင်းသူ မၼ်းဢမ်ႇမီးၽႂ်မႃးၵိၼ်ဢွၵ်ႇ။ ႁဵတ်းဢွၵ်ႇႁဵတ်းၼႆ သုမ်းၶၢဝ်းယၢမ်းၵူၺ်း ဢၼ်ၼႆႉသေ သႄႉၶဝ်ယူႇ။ တီႈၵႃႈတီႈၼၼ်ႉၼၼ်ႉ ၵူၼ်းဢၼ်ၵျိူၵ်ႈၶဝ်သမ်ႉ မီးယူႇ 50%။ ဢၼ်ပဵၼ်ၸဝ်ႈႁူင်းၵၢၼ်ရႅတ်ႉပူႇၼႆႉ ၸင်ႇလၢတ်ႈဝႃႈ ႁဝ်းႁဵတ်းဢၼ်ၼႆႉ ဢမ်ႇၸႂ်ႈပိူဝ်ႈတႃႇၵူၼ်းၸင်းႁဝ်း ၼႂ်း 50% ၼၼ်ႉ ပဵၼ်ပုၼ်ႈတႃႇၵူၼ်းဢၼ်ႁၵ်ႉႁဝ်း ပၼ်ႁႅင်းၸႂ်ႁဝ်း ၼႂ်း 50% ၼၼ်ႉၵူၺ်း ၼႆတင်းၶဝ်ယူႇ။ တီႈၼႆႈ ၶႂ်ႈလၢတ်ႈဝႃႈ ၵူၼ်းႁဝ်းၼႆႉ ၵူၼ်းၸၢၼ်ၸင်းႁဝ်းၵေႃႈတေမီး ၵူၼ်းႁၵ်ႉႁဝ်းၵေႃႈတေမီး ၵူၺ်းယူႇတီႈဝႃႈ ႁဝ်းတေယူႇပိူဝ်ႈတႃႇၵူၼ်းၸိူင်ႉႁိုဝ်ၼၼ်ႉၵူၺ်း။ ၶႃႈၵေႃႈ မိူဝ်ႈဝႃႈလႆႈလူပိုၼ်းဢၼ်ၼႆႉ ပဵၼ်ဢၼ်မီးႁႅင်းၸႂ်ဢၼ်ၼိုင်ႈ။ ၶႃႈၵေႃႈ ပေႃးတၢင်ႇၶလိပ်ႉယဝ်ႉ ၵႆႉလႆႈႁၼ်ၼႃႇ မၢင်ၸိူဝ်းၼႆႉလၢတ်ႈဝႃႈ ဢမ်ႇမီးၵူၼ်းလၢႆႉ ဢမ်ႇမီးၵူၼ်းသျႄး ဢမ်ႇမီးၵူၼ်းတူၺ်း တေႃႈတေမီးၵေႃႉသွင်ၵေႃႉ ၵူၼ်းတူၺ်းၵေႃႈ ပဵၼ်ပီႈၼွင်ႉၶိုၼ်းၵူၺ်းၼႆသေ ၶႃႈၵႆႉလႆႈယိၼ်းၸိူင်ႉၼၼ်ယူႇ။ ၶႃႈၵေႃႈ ၸင်ႇဢဝ်ဢဵၼ်ႁႅင်းၸႂ် ဢၼ်တီႈလၢႆးရႅတ်ႉပူႇၶဝ်ႁဵတ်းၼႆႉ ၶဝ်ႁဵတ်းပုၼ်ႈတႃႇၵူၼ်းဢၼ်ၸင်းၶဝ်ဢမ်ႇၸႂ်ႈ ၶဝ်ႁဵတ်းပုၼ်ႈတႃႇၵူၼ်းဢၼ်ႁၵ်ႉၶဝ်။ ႁဝ်းၵေႃႈ မိူၼ်ၼၼ်ၵူၺ်း တီႈႁဝ်းႁဵတ်းဢဝ်ဝီႇတီႇဢူဝ်ႇတၢင်းႁူႉၼႆႉ ႁဝ်းပုၼ်ႈတႃႇပၼ်ၵူၼ်းၸင်းႁဝ်းဢမ်ႇၸႂ်ႈ ႁဝ်းပၼ်ပုၼ်ႈတႃႇၵူၼ်းႁၵ်ႉႁဝ်း။ ၵူၼ်းဢၼ်ႁၵ်ႉႁဝ်းၼၼ်ႉ မိူဝ်ႈဝႃႈမႃးထွမ်ႇယဝ်ႉ ႁႂ်ႈလႆႈတၢင်းႁူႉၵႂႃႇသေဢၼ်ၼၼ်ႉ ႁႂ်ႈလႆႈပၢႆးဝူၼ်ႉၵႂႃႇသေဢၼ်ၼၼ်ႉ ႁႂ်ႈမီးဢဵၼ်ႁႅင်းၸႂ်ၵႂႃႇသေဢၼ်ၼၼ်ႉၼႆသေ ႁဝ်းႁဵတ်းဢွၵ်ႇပုၼ်ႈတႃႇၵူၼ်းႁၵ်ႉႁဝ်းယူႇ။ ယူႇပိူဝ်ႈတႃႇၵူၼ်းၸင်းႁဝ်းဢမ်ႇၸႂ်ႈ ယူႇပုၼ်ႈတႃႇၵူၼ်းဢၼ်ပၼ်ႁႅင်းႁဝ်း ယႃႇပေယူႇတႃႇပုၼ်ႈတႃႇၵူၼ်းၸင်းႁဝ်း။ ႁႂ်ႈမေႃပၼ်ၶၢဝ်းယၢမ်းပုၼ်ႈတႃႇၵူၼ်းႁၵ်ႉႁဝ်း ယႃႇပေၵႂႃႇပၼ်ၶၢဝ်းယၢမ်းပုၼ်ႈတႃႇၵူၼ်းၸင်းႁဝ်း။ ဝူၼ်ႉဢဝ်ၶလိပ်ႉဢၼ်ၼႆႉ တေပၼ်တၢင်းႁူႉသေဢၼ်ၼၼ်ႉယူႇ။ ၸဝ်ႈႁဝ်းၸဝ်ႈဢွင်ႇတၢၼ်း မႂ်ႇသုင်ၵူႈၵေႃႉၶႃႈ။